မႂ်ႇသုင်ၶႃႈ ၶျွင်ႈၼွင်ႉပီႇၶျႅၼ်ႇၼႄႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးမီးဝႆႉတီႈဝတ်ႉ တီႈၼိုင်ႈ ဢမ်ႇပွင်ႇၵႆၵုင်းထဵပ်ႈ ယဝ်ႉၵေႃႈ ႁၢင်ႈလီ ယဝ်ႉၵေႃႈ ၵႂၢင်ႈၼၼ်ႉၼႆႉၶႃႈၼေႃႈ။ ဝတ်ႉဢၼ်ၼႆႉၵေႃႈ တေၸိုဝ်ႈဝႃႈ ဝတ်ႉထႅင်ႈလူင်လၢင်ၼႆႉၶႃႈၼေႃႈ။ ယူႇတီႈၸင်ႇဝတ်ႇၵၢၼ်ႇၸၼပူႇရီႇၼႆႉၶႃႈၼေႃႈ။ ပေႃးယူႇတီႈၵုင်းထဵပ်ႈမႃးၵေႃႈ မွၵ်ႈ 3 ၸူဝ်ႈမူင်း 4 ၸူဝ်ႈမူင်း ၸိူဝ်းၼၼ်ႉၼႆႉၼေႃႈ။ ပေႃးလူတ်ႉတိတ်းၵေႃႈ မွၵ်ႈ ၸူဝ်ႈမူင်းၵႂႃႇ မွၵ်ႈ 2 ၸူဝ်ႈမူင်း 3 ၸူဝ်ႈမူင်းၼႃႇၼေႃႈ။ ပေႃးဝႃႈ ၽႂ်ၶႂ်ႈမႃးလႄႇၼႆၵေႃႈ မႃးလႄႇလႆႈၼႆၶႃႈၼေႃႈ။ ဝတ်ႉၵၼ်ၼႆၵေႃႈ ႁၢင်ႈလီၼၼ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေ ဢၼ်ၼႆႉၵေႃႈ တေပဵၼ်တိၼ်ၶဝ်ၼႆၶႃႈၼေႃႈ။ လူဝ်ႇလႆႈပႆၶိုၼ်ႈၵႂႃႇတၢင်းၼိူဝ် တၢင်းၼႃႈၼႆႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၵေႃႈတေမီးၶူဝ်လႆပႆၶိုၼ်ႈၵႂႃႇတၢင်းၼိူဝ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ႁၢင်ႈၸဝ်ႈၼၵႃးဝႆႉၵႃႈလႆႈၼႆၶႃႈၼေႃႈ။ ၵမ်းၼႆႉ ႁဝ်းတေဢွၼ်တႆးၵေႃႉၶဝ် ပႆၶိုၼ်ႈၵႂႃႇတူၺ်းၸွမ်းၵၼ်တၢင်းၼိူဝ်ပုၼ်ႉၼႆၶႃႈၼေႃႈ။ ဢၼ်ၼႆႉ ယူႇတီႈၸင်ႇဝတ်ႇၵၢၼ်ႇၸၼပူႇရီႇၼႆၶႃႈၼႃႇ ၵူႈၵေႃႉ။ ၼႆႉ ၸွမ်းၸိူဝ်းၼၼ်ႉၵေႃႈ တေပဵၼ်ၶဵတ်ႇဝတ်ႉလၢႆလၢႆၶႃႈၼႃႇ ၵူႈၵေႃႉ။ မၼ်းတေပဵၼ် သဵၼ်ႈ ၼႆႉ မၼ်းတေပဵၼ်သဵၼ်ႈတၢင်းပႆၶိုၼ်ႈၵႂႃႇၸိူင်ႉၼႆၶႃႈၼႃႇ။ ႁၢင်ႈလီၼႃႇၶႃႈ ၵူႈၵေႃႉ။ ဢၼ်ပေႃးယူႇၵႆၵုင်းထဵပ်ႈၼႆၶႃႈၼႃႇ ပေႃးၽႂ်တေမႃးလႄႇၵေႃႈ မႃးလႄႇလႆႈၶႃႈ။ ဝတ်ႉႁၢင်ႈလီလီ ထႅင်ႈတီႈၼိုင်ႈၼႃႇၼေႃႈ ပေႃးၵႆၵုင်းထဵပ်ႈ။ ၵႃႈၼႆႉၵေႃႈ တေပဵၼ်ထမ်ႇမၸၢတ်ႈ ပႅပ်ႇဝိဝ်းသူၺ်မၢၵ်ႈလူၺ်ႈၼႃႇ ၵူႈၵေႃႉ။ တေပဵၼ်ပႃႇ တေပဵၼ်ပႃႇ ပဵၼ်တူၼ်ႈမႆႉ ႁႂ်ႈၵေႃႈ ဢူၺ်း လူမ်းယဵၼ်လီမၢၵ်ႈလူၺ်ႈၼႃႇ။ ၶႃသၼ်ႇၼေႃႈ ၵူႈၵေႃႉ။ ၼႆႉ ဢူဝ်ႈ သုင်မိူၼ်ၵၼ်ၼႃႇ။ မႃးထိုင်ယဝ်ႉၶႃႈ၊ ထိုင်တၢင်းၼိူဝ်ယဝ်ႉ။ ပေႃးမႃးထိုင်တၢင်းၼိူဝ်ယဝ်ႉၼႆၵေႃႈ တေမီး ဢူင်ၽြႃးတင်ႈဝႆႉၶႃႈၼႃႇ။ ၵမ်းၼႆႉ တေၵႂႃႇယွၼ်းဝႆႈ ယဝ်ႉၵေႃႈ ႁဝ်းတေဢွၼ်တႆးၵေႃႉၶဝ် ၵႂႃႇလႄႇတူၺ်းႁိမ်းႁွမ်းၼႆႉၼေႃႈ။ ၼႆႉ ဢူဝ်ႈ လူမ်းယဵၼ်မၢၵ်ႈလူၺ်ႈဢႃႈ ၵူႈၵေႃႉ။ ၼႆႉ ဢၼ်ၼႆႉၵေႃႈ ပူတ်ႇၼႃႇ တႄႇဝႃႈ ၶဝ်တေဢမ်ႇပၼ်ၶဝ်ႈၵႂႃႇယဝ်ႉၼႆၶႃႈ၊ ၶဝ်ၶတ်းသေႃးဝႆႉၶႃႈၼႃႇ။ ၵမ်းၼႆႉ တေၵႂႃႇလႄႇၸွမ်းတူၺ်းႁိမ်းတူၺ်းၼႆၶႃႈ။ တွႆႇၶဝ်လွင်ႈ ပူတ်ႇတၢင်းၼႂ်းတႄႉ ပၼ်ၶဝ်ႈၵၼ်ၼႃႇ။ ဢူဝ်ႈ ၸွမ်းၸိူဝ်းတၢင်းၼႆႉၵေႃႈ တေပဵၼ်ပႃႇ။ บันไดแก้ว ၵေႃႈ လင်ၸၢၵ်ႇႁဝ်းလူင်း တီႈဢၼ်ၼၼ်ႉ တီႈပူတ်ႇလူင်းမႃးႁႄႉ ၵေႃႈ တၢင်းၼႆႉ ပဵၼ်မီးပၼ်ႇလႆႇၵႅဝ်ႈၼႆၶႃႈဝႃႈ။ ၵမ်းၼႆႉ ႁဝ်းၵေႃႈ တေၵႂႃႇတူၺ်းၸွမ်းၵၼ်ၶႃႈ။ ပၼ်ႇလႆႇၵႅဝ်ႈ ဢၼ်ၼႆႉယင်း ၼႆႉ ၸိူဝ်းဝႃႈ ၵူႈၵေႃႉ บันไดแก้ว หรือว่าบันไดเมืองลับแล ၼႆၶႃႈဝႃႈ ၵူႈၵေႃႉ ပၢႆႉ ၼႆႉ บันไดโบราณ คือบันไดโบราณ ทำตั้งแต่สมัยพระพุทธเจ้าอะ อันนี้พระมหากัสสปะ เนี่ย ที่เขาเผยแพร่พุทธศาสนามาจากอินเดียมาอยู่ที่เนี่ย ဢေႃႈ ၼႆႉၵူႈၵေႃႉ ၶူဝ်လႆဢၼ်ၼႆႉၶႃႈၼႃႇ ၶဝ်ႁဵတ်းဝႆႉတင်ႈတႄႇမိူဝ်ႈၵၢပ်ႈဢၼ်ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈမႃးၽိူၺ်ၽႄႈတြႃးၸိူဝ်းၼႆႉၼေႃႈ ႁႄႉၵေႃႈ လႆႈမႃးယူႇဝႆႉၵႃႈတီႈလွႆၵႃႈၼႆႉ ႁႄႉၵေႃႈ ဢၼ်ၶူဝ်လႆၵႃႈၼႆႉၵေႃႈ ၶဝ်ႁဵတ်းသၢင်ႈဝႆႉတင်ႈတႄႇမိူဝ်ႈၵၢပ်ႈၸဝ်ႈၽြႃးၶႃႈၼႃႇ တေႃႇထိုင်တေႃႈလဵဝ်ၶႃႈဢႃႈ။ ၼႆႉၵေႃႈတေပဵၼ်ပၼ်ႇတႆး ၶဝ်ၵေႃႈတေဝႃႈ บันไดแก้ว ၶဝ်ဝႃႈၼႃႇ။ ၵေႃႈလၢႆႁွႆႉပီၼႃႇၶႃႈၼႃႇ ဢၼ်ၼႆႉ။ ลงไปถึงพื้นล่างเลยนะเว้ย ပေႃးလူင်းၵႂႃႇတိုၵ်းတိုၵ်းၼႆၵေႃႈ တေၵႂႃႇၽႅဝ်တၢင်းတႂ်ႈတိၼ်လွႆၼႃႇၼေႃႈ။ တႄႇဝႃႈ ဢၼ်ၼႆႉ ႁဝ်းမႃးယူႇပႅတ်ႈတၢင်းၼိုင်ႈ ႁႄႉၵေႃႈ ဢၼ်ၼႆႉၵေႃႈ တေပဵၼ်သဵၼ်ႈတၢင်းလူင်းၶႃႈၼႃႇ။ ၼႆႉ ဢၼ်ၶၢပ်ႈဝႆႉ ဢၼ်တေပဵၼ် ပဵၼ်ၸၼ်ႉၶူဝ်လႆၼႆႉ တေ ၶဝ်တေပဵၼ် หินโบราณ เห็นปะ ၶဝ်တေမိူၼ်မႃးဢုတ်ႇ မိူၼ် คล้ายๆ မိူၼ်မႃးဢုတ်ႇလႅင်ၵူႈပွင်ၶႃႈၼႃႇ တႄႇဝႃႈပဵၼ်ႁိၼ်မိူဝ်ႈၵွၼ်ႇၼႆႉ หินศิลาแลงอะ ပဵၼ်ၵွၼ်ႈႁိၼ် แปลว่า ၶဝ်မႃးထုပ်ႉႁႂ်ႈပဵၼ်မိူၼ်မၢၵ်ႇဢုတ်ႇၶႃႈၼႃႇ။ หินศิลาแลง โบราณ ၼႆႉ ဢၼ်ၼႆႉၵေႃႈ တေပဵၼ်သတ်းထႅင်ႈ တူင်ႇလၢင်ႇၼႆႉၶႃႈၼေႃႈ။ ၵမ်းၶဝ်ၸင်ႇဢဝ်ၵႂႃႇဝႆႉတၢင်းၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၼႃႈမၼ်း တၢင်းၼႃႈမၼ်းၶႃႈၵေႃႈတေ တၢင်းၼႃႈၼႆႉၶဝ်ၵေႃႈတေတႅင်ႇဝႆႉပဵၼ်ၸိူင်ႉၼႆၼႆၶႃႈၼေႃႈ။ คล้ายๆ เหมือน ၸိူင်ႉတူဝ်လႃႈ ႁၢင်ႈမိူၼ် แบบ ဢိၼ်ႇတီးယႃးၵူႈၵေႃႉ လႄႈၵေႃႈမီးလိၵ်ႈဢိၼ်ႇတီးယႃးႁႂ်ႈၼႆႉၼႃႇ။ တႄႇဝႃႈ သဵၼ်ႈတၢင်းတီႈဢွၵ်ႇၵႃႈၼႆႉလႄႈ ၶဝ်တေဢမ်ႇပၼ်လူတ်ႉၽၢၼ်ႇၶဝ်ႈၼႆၶႃႈၼေႃႈ။ ၶဝ်တေဢဝ်ထႅင်ႈပုၼ်ႈၼႆႉမႃးၵၼ်ဝႆႉၼႆၶႃႈၼႃႇ။ ၼႆႉ တၢင်းၼႂ်းၵေႃႈတေပဵၼ်ၸိူင်ႉၼႆၶႃႈၼႃႇ။ สัญลักษณ์ မိူၼ် คล้ายๆ မိူၼ် ဝႃႈႁိုဝ်ဢႃႈ ၼႆႉ สวยงามมากเลยอะ ၵူႈၵေႃႉ။ ဢေႃႈ ဢၼ်ၼႆႉၵေႃႈတေပဵၼ် ဢၼ်ၼၼ်ႉဝႃႈ ဢၼုသွၼ်းၶႃႈဝႃႈ ၽြႃးၸဝ်ႈဢသေႃးၶႃႈၼေႃႈ မႁႃရၢတ်ႈၼၼ်ႉ ၸွင်ႇၽယၢမ်းတူၺ်းၸိူင်းၽြႃးၸဝ်ႈဢသေႃး။ ၼႆႉ ပဵၼ်ၸိူင်ႉၼႆၶႃႈ ၵူႈၵေႃႉ။ ၼႆႉ ယၢဝ်းၵႂႃႇထိုင်တၢင်းၼႃႈ တၢင်းၼႃႈဝတ်ႉၶႃႈၼႃႇ။ တႄႇဝႃႈ ႁဝ်းပႆၵႂႃႇထိုင်တၢင်းဢူၼ်ႈဢဝ် ၵူႈၵေႃႉ ပႆၼႄတႄႉၵေႃႈ ဢဝ်ၶွင်ၵၼ်ၼႃႇ ယင်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေၶဝ်ႈၵႂႃႇၼႂ်းသႃလႃး ပႆဝႆႈၽြႃးၵၼ်ၼႆၶႃႈ။ တၢင်းၼႆႉၵေႃႈ တေပဵၼ်တၢင်းၼႃႈမၼ်း ၼႆႉ ၶဝ်ၵေႃႈတေပုၵ်းသဝ်ဝႆႉၶႃႈၼႃႇ၊ ပုၵ်းသဝ်လႅင်လႅင် ႁႂ်ႈၵေႃႈ ယၢဝ်းၶဝ်ႈၵႂႃႇထိုင်တၢင်းၼႃႈပူတ်ႉၼၼ်ႉၶႃႈၼႃႇ။ ၼႆႉ ဢၼ်ၼႆႉၵေႃႈ တေပဵၼ်တၢင်းၼႂ်း ႁဝ်းၵေႃႈတေဝႆႈ ၵေႃႈ ႁဝ်းၵေႃႈတေမႃး လူမွၵ်ႇၼႆႉၶႃႈၼေႃႈ၊ လူမွၵ်ႇတႂ်ႈတဵၼ်းၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်ပူဝ်ႇရၢၼ်ႇသထၢၼ်ၼႆႉၶႃႈၼေႃႈ၊ ၽြႃးထႅၼ်ႈလူင်လၢင် ၵေႃႈတေပႆ ၶဝ်ႈမႃးတၢင်းၼႂ်း ၵေႃႈတေဝႆႈထႅင်ႈတၢင်းၼႂ်းၼႆႉၶႃႈၼေႃႈ။ ထွတ်ႇၶႅပ်းတိၼ်ၵၼ်ၶႃႈ ၵူႈၵေႃႉ။ ၼႆႉ ၵမ်းၼႆႉၵေႃႈ တေမႃးဝႆႈ ၵေႃႈလူမွၵ်ႇ လူမွၵ်ႇၼႆႉၶႃႈၼႃႇ၊ လူမွၵ်ႇ ႁႂ်ႈၵေႃႈတႂ်ႈတဵၼ်း တၢင်းၼွၵ်ႈၼႆႉၵေႃႈ ၵမ်းၸင်ႇဝႆႉၶဝ်ႈၵႂႃႇတူၺ်းတၢင်းၼႂ်းၶႃႈ။ ၼႆႉၵူႈၵေႃႉ ယဝ်ႉၵေႃႈ ဢၼ်ၽၵ်းတူ ဢၼ်တၢင်းၶဝ်ႈၼႆႉၼႃႇ ၶဝ်တေတႅင်ႇဝႆႉတူၺ်းလႃႈ တေပဵၼ်ဝၢၼ်ႇၼႃႇ ပဵၼ်ပုင်ႇၸမ်ႇဝၢၼ်ႇၶႃႈၼႃႇ ပုင်ႇၸမ်ႇဝၢၼ်ႇမိူဝ်ႈၵွၼ်ႇၼၼ်ႉ တေတႅင်ႇဝႆႉလွပ်ႈၽၵ်းတူၵၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ႁၢင်ႈဢၼ်မိူဝ်ႈၵႆႈႁဝ်းၶိုၼ်ႈၵႂႃႇၼၼ်ႉ ဢၼ်တေပဵၼ်တၢင်းၶိုၼ်ႈလွႆၶႃႈၼၼ်ႉ။ တၢင်းၼႃႈတေပဵၼ်ၼၵႃးဝႆႉ တႄႇဝႃႈမိူဝ်ႈဢၼ်တၢင်းတေပဵၼ် ဢမ်ႇပႆႇမီးၼၵႃးၶႃႈၼႃႇ တေပဵၼ်ၶူဝ်လႆ ၶူဝ်လႆၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၶဝ်မႃးပဵၼ်ႁၢင်ႈၼၵႃး ทางขึ้นเขาถวายพระเพลค่ะ ဢၼ်ၼႆႉၵေႃႈတေပဵၼ်ၸွမ်းႁိမ်းၶႃႈၼႃႇ။ ၸိူဝ်းၼႆႉၵေႃႈတေပဵၼ်ပဝတ်ႉၼႂ်းၵျွင်းၵၼ်ၼႆၶႃႈၼေႃႈ။ ၼၼ်ႉ ဢၼ် ပူတ်ႇၵၼ်ၼၼ်ႉၶႃႈၼႃႇ ဢၼ်မိူဝ်ႈၵႆႈႁဝ်းၶိုၼ်ႈၵႂႃႇ ဢၼ်ၶဝ်ၶတ်းဝႆႉၽၵ်းတူၶႃႈၼၼ်ႉ မိူၼ်တၢင်းတေပဵၼ်ပႅပ်ႇၵဝ်ႇမႃးၶႃႈ ၵေႃႈဢၼ်ၼႆႉၶဝ်မႃးႁဵတ်းၶိုၼ်းမႂ်ႇၶႃႈၼေႃႈ။ ယဝ်ႉၵေႃႈ ၼႂ်းပူတ်ႇဢၼ်ၶဝ်ၶတ်းဝႆႉၵေႃႈ တေပဵၼ်ႁွႆးတိၼ်ၽြႃးပဵၼ်ၸဝ်ႈၼႆၶႃႈၼေႃႈ။ မိူဝ်ႈၵႆႈႁဝ်းဢမ်ႇလႆႈၶဝ်ႈၵႂႃႇ ပေႃးဝႃႈၶဝ်ၶတ်းဝႆႉသွင်ၼေႃႈ။ ၵမ်းၼႆႉ တေၶဝ်ႈၵႂႃႇတူၺ်းတၢင်းၼႂ်း။ ဢေႃႈ ၵေႃႈ ၶဝ်ႈမႃး ၶၼ်လုၵ်ႉၼႆႉၼႆႉ။ โอ้โห คืออะไรนะ พระแท่นที่พระพุทธเจ้าปรินิพพานนี้ ဢေႃႈ ၵူႈၵေႃႉ ဢၼ်ၼၼ်ႉတေပဵၼ်ၶဵင်ႇ ဢၼ်မိူဝ်ႈၽြႃးပဵၼ်ၸဝ်ႈ ပရိၼိပ်ႉပၢၼ်ႇၼႆႉၵေႃႈ မိူၼ်ပႅပ်ႇဝႃႈ ၵၼ်ႇတေႃးၼႃႇ မိူၼ်မိူဝ်ႈၸဝ်ႈၽယႃးတၢႆၶႃႈၼႃႇ ပဵၼ်ၵူႇဢၼ်ၸဝ်ႈၽယႃးၼွၼ်းႁေတၢႆၼၼ်ႉၼေႃႈ သဵင်ၵၢမ်ႇ။ ပိုၼ်းမၼ်းၵေႃႈတေမီးၼႆၶႃႈၼေႃႈ မိူဝ်ႈဢွၼ်တၢင်း မိူဝ်ႈၶဝ်တိူဝ်းႁၼ် ၵူႇဢၼ်တီႈၼွၼ်းၸဝ်ႈၽယႃးသဵင်ၵၢမ်ႇၼႆႉၵေႃႈ ၶဝ်တေႁၼ်ၵႃႈတီႈၵျွင်းၵႃႈၼႆႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈတေပဵၼ်လွႆ ၵေႃႈပဵၼ်ပႃႇၸိူင်ႉၼၼ်ၼေႃႈ ၶဝ်ၵေႃႈႁၼ်ႁေၵေႃႈ မၼ်းမိူၼ်ၵူႇၼွၼ်းႁေၵေႃႈ မီးမွၼ်ႁူႁေ ပဵၼ်ၵူႇႁေ မီးမွၼ်ႁူၸိူင်ႉၼၼ်ၼေႃႈ။ သမ်ႉမီးတူၼ်ႈမႆႉသွင်တူၼ်ႈ တီႈႁိမ်းၵူႇၼွၼ်းၼႆႉၼႆၶႃႈၼေႃႈ။ ႁေၵေႃႈ ၶဝ်ၵေႃႈယုမ်ႇဝႃႈပဵၼ်တီႈၼွၼ်းၸဝ်ႈၽယႃး မိူဝ်ႈသဵင်ၵၢမ်ႇၵႂႃႇၼၼ်ႉၶႃႈၼႃႇ။ ယဝ်ႉ ဢၼ်ၼႆႉၵေႃႈတေပဵၼ်ၵွၼ်ႇလိူတ်ႈၽြႃးပဵၼ်ၸဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ လၢတ်ႈလွင်ႈလႂ်တီႈၽိတ်းၵႂႃႇၼႆၵေႃႈ ယွၼ်းတၢင်းၶႂၢင်ႉဝႆႉၵႃႈၼႆႉၼႆၶႃႈၼေႃႈ။